သုင် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈတင်းသဵင်ႈ။ သင်ဝႃႈပီႈၼွင်ႉၶဝ်ၶဝ်ႈမႃးယဝ်ႉၼႆ ၶႅၼ်းတေႃႈတဵၵ်း သပ်ႉသၶရၢႆႉ ပၼ်သေၵမ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉဝၼ်းထီႉ 4 လိူၼ်သႅပ်ႇထႅမ်ႇပႃႇ ပီ 2021 လိူၼ် 9 လွင်ႈ 13 ၶမ်ႈ ပီတႆး 2115 ၼီႈ။ ႁူပ်ႉထူပ်းၵၼ်ၼႂ်းသွင်ႁူဝ်ၶေႃႈၶၢဝ်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ယေးငိုၼ်းၵမ်ႇပေႃးၸႃႉတီႈၵျွၵ်ႉမႄး ၺႃးပိူၼ်ႈၸူၼ် ပႃးၵႂႃႇငိုၼ်းမွၵ်ႈသႅၼ်ပွင်း 1000 သႅၼ် ဝႃႈၼႆ။ ဝၼ်းထီႉ 3 9 လိူၼ် ပီ 2021 ယၢမ်းဝၢႆးဝၼ်းမွၵ်ႈ 2 မူင်း ယေးငိုၼ်းၵမ်ႇပေႃးၸႃႉ ဢၼ်မီးႁိမ်းၵၢတ်ႇလူင် ၼႂ်းပွၵ်ႉမၢႆ 2 ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ ၺႃးပိူၼ်ႈမႃးၸူၼ်ဢဝ်ငိုၼ်းၵႂႃႇ ဝႃႈၼႆ။ ၵူၼ်းဝဵင်းၵျွၵ်ႉမႄးၵေႃႉၼိုင်ႈလၢတ်ႈၼႄဝႃႈ တူဝ်မၼ်းတႄႉဢမ်ႇလႆႈဢွၵ်ႇၵႂႃႇတၢင်းလႂ် ၵူၺ်းၵႃႈ ၵူၼ်းဢၼ်ႁၼ်တႂ်ႈတႃမႃးလၢတ်ႈၼႄဝႃႈ ၸူၼ်မီးသၢမ်ၵေႃႉ ၶဝ်ၶီႇၵႃးဝိတ်ႉသီၶၢဝ်ႁေ မႃးၵိုတ်းႁိမ်းယေးငိုၼ်း ၶဝ်ႈၵႂႃႇၽၵ်းတူဢွၼ်ႇတၢင်းၶၢင်ႈသေ ၵႂႃႇၸူၼ်ဢဝ်ၼႆယဝ်ႉ။ တူဝ်ႁဝ်းတႄႉယူႇႁိူၼ်းၵူၺ်း ဢမ်ႇလႆႈဢွၵ်ႇၵႂႃႇတၢင်းလႂ်။ တီႈဝဵင်းႁဝ်းၼႆႉၵေႃႈ ပိူၼ်ႈဢွၵ်ႇဢမိင်ႉဝႆႉ ႁႂ်ႈယူႇႁိူၼ်းၽႂ်ႁိူၼ်းမၼ်းၵူၺ်းၼႆ ၵွပ်ႈၵူဝ်တၢင်းပဵၼ်ၶူဝ်ႇဝိတ်ႉၼၼ်ႉၼႃႇ။ ၵူၺ်းၵႃႈလုၵ်ႈဢွၼ်ႇၶဝ် ၵႂႃႇမီးႁိမ်းၼၼ်ႉလႄႈ ႁၼ်မႃး ဝႃႈၼႆ။ မိူဝ်ႈတႄႇမၼ်းတႄႉ ဢမ်ႇထၢင်ႇပဵၼ်ၸူၼ် ၵႃးၶဝ်ဢွၵ်ႇၵႂႃႇယဝ်ႉ ပိူၼ်ႈၸင်ႇတိုၼ်ႇသၢၼ်ႈၵၼ်။ တီႈတႄႉမၼ်း ၵူႈပွၵ်ႈၼႆႉ ၵႆႉမီးၵၢတ်ႇၵၢင်ၶမ်ႈလႄႈ ၵူၼ်းၵိုၼ်းၼႃႇ လူတ်ႉၵႂႃႇပေႃးဢမ်ႇၶႂ်ႈၸၢင်ႈ။ တေႃႈလဵဝ်တႄႉ ပေႃးဢမ်ႇမီးလွင်ႈတၢင်းလူဝ်ႇၼႃႇၼႃႇ ၽႂ်ဢမ်ႇဢွၵ်ႇႁိူၼ်း ၸူၼ်ၶဝ်ၸင်ႇလႅၼ်ႈပၢႆႈၵႂႃႇလႆႈလီလီၼႆယဝ်ႉ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ဝၢႆးၸူၼ်ဢွၵ်ႇၵႂႃႇယဝ်ႉ ပလိၵ်ႈႁၼ်ၽၢႆႇႁူမ်ႇလူမ်ႈၶဝ် ၸင်ႇမႃးၵူတ်ႇၸႅတ်ႈတီႈယေးငိုၼ်းသေ ဢွၼ်ၵၼ်လမ်းႁႃၸွမ်းၼႂ်းဝဵင်းၵူႈတီႈ။ ၵူၺ်းၵႃႈ ပႆႇလႆႈငိၼ်းၶၢဝ်ႇဝႃႈ ၶဝ်တီႉၺွပ်းလႆႈ ငိုၼ်းၶဝ်ပႃးၵႂႃႇၵႃႈႁိုဝ်ၵေႃႈ ဢမ်ႇႁူႉၼႆယဝ်ႉ။ ၽူင်းပွႆႇႁၢင်ႈသဵင် MRTV ၶွင်တပ်ႉသိုၵ်းသိမ်းဢမ်ႇၼၢတ်ႈတႄႉ လၢတ်ႈၵႂႃႇၼႂ်းၶၢဝ်ႇ မိူဝ်ႈဝၼ်းထီႉ 3 9 လိူၼ် ပီ 2021 ယၢမ်းၵၢင်ၶမ်ႈ 8 မူင်းတႄႉဝႃႈ ယေးငိုၼ်းၵမ်ႇပေႃးၸႃႉၵျွၵ်ႉမႄး ၺႃးပိူၼ်ႈၸူၼ်ႁေ ဢဝ်ငိုၼ်းၵႂႃႇ မွၵ်ႈသႅၼ်ပွင်း 1000 သႅၼ်ၼႆယူႇ။ ၼင်ႇႁိုဝ်တေၸဵဝ်းတီႉလႆႈၸူၼ်ၼၼ်ႉ ၸဝ်ႈၼႃႈတီႈၶဝ် ဢဝ်ႁူမ်ႇလူမ်ႈသေ ၵူတ်ႇၸႅတ်ႈသပ်းသေးဝႆႉယူႇၼႆယဝ်ႉ။ ႁူဝ်ၶေႃႈၶၢဝ်ႇထီႉသွင် မႄႈမၢၼ်းၸပ်းတွင်ႉလႆႈ 5 လိူၼ် လႆႈလူႉသဵင်ႈတၢႆ ယွၼ်ႉထုၵ်ႇသိုၵ်းမၢၼ်ႈပိုတ်းယိုဝ်း တႃႇလဵင်ႉလူၼႂ်းၼႃႈႁိူၼ်းၼႆသေ ၽွင်းသွင်ၵေႃႉၽူဝ်မေး ၵႂႃႇႁႃပႃယဝ်ႉ ပွၵ်ႈၶိုၼ်းႁိူၼ်း ယၢမ်းၵၢင်ၶမ်ႈၼၼ်ႉ ထုၵ်ႇၶွင်ႇသီႇသိုၵ်းမၢၼ်ႈပိုတ်းယိုဝ်းလႄႈ ၵေႃႉပဵၼ်မေးၸပ်းတွင်ႉလႆႈ 5 လိူၼ် လူႉတၢႆထင်တီႈ ၵေႃႉပဵၼ်ၽူဝ်မၢတ်ႇၸဵပ်းႁၢဝ်ႈႁႅင်း လႆႈၶိုၼ်ႈႁူင်းယႃဝႆႉၼႆယဝ်ႉ။ လွင်ႈၼႆႉလႆႈပဵၼ်ၵႂႃႇၼႂ်းဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇ ပီ 2021 လိူၼ် 9 လွင်ႈ 10 ၶမ်ႈ ပီတႆး 2115 ၼီႈ ယၢမ်းၵၢင်ၶိုၼ်းမွၵ်ႈ 22 မူင်း 30 မိၼိတ်ႉ ပူႇတႄးႁွင်ႉ မိၼ်းၼေႇလုၼ်ႇ ဢႃႇယု 29 ပီလႄႈ မႃႉဢီႇတွႆႇမူဝ်း ဢႃႇယု 27 ပီ သွင်ၵေႃႉၽူဝ်မေး ဢၼ်ယူႇတီႈဝၢၼ်ႈတႄးဢဵင်ႇ ဢိူင်ႇၵႃႉတႆႉ ၸႄႈဝဵင်းပွင်ႇ မိူင်းမွၼ်း ၵႂႃႇႁႃပႃသေ ပွၵ်ႈၶိုၼ်းႁိူၼ်း ၸမ်တေထိုင်ၼႃႈႁိူၼ်းၼၼ်ႉ ထုၵ်ႇသိုၵ်းမၢၼ်ႈ ဢၼ်ဢဝ်ႁူမ်ႇလူမ်ႈၸွမ်းပိုၼ်ႉတီႈၼၼ်ႉ ပိုတ်းယိုဝ်းလႄႈ ၵေႃႉပဵၼ်မေးၸပ်းတွင်ႉလႆႈ 5 လိူၼ်ၼၼ်ႉ မၢၵ်ႇၵွင်ႈတိူဝ်ႉၸပ်းၺႃးၵုမ်ႇၵူၼ်ႈသေ လူႉတၢႆထင်တီႈ။ ၵေႃႉပဵၼ်ၽူဝ်တႄႉ မၢၵ်ႇၵွင်ႈတိူဝ်ႉၸပ်းၺႃးတီႈမၢၵ်ႇတႃလႄႈ ၸွမ်းၶႃလူင်ၸိူဝ်းၼႆႉသေ တိုၵ်ႉယူတ်းယႃတူဝ်ဝႆႉယူႇတီႈဝဵင်းပွင်ႇၼႆယဝ်ႉ။ ၸွမ်းၼင်ႇသိုဝ်ႇၶၢဝ်ႇတၢၼ်ႇလုၼ်ႇထမ်း ဢၢင်ႈဢိင်ၵူၼ်းၼႂ်းပိုၼ်ႉတီႈသေ ဢွၵ်ႇၶၢဝ်ႇဝႆႉၼၼ်ႉ ၵေႃႉပဵၼ်မေး မႃႉဢီႇတွႆႇမူဝ်းၼၼ်ႉ ၵႂႃႇႁပ်ႉၸဝ်ႈၽူဝ် ဢၼ်ၵႂႃႇႁႃပႃသေ သွင်ၵေႃႉၶိုၼ်းမႃးၸွမ်းၵၼ် ၽွင်းထိုင်ၼႃႈႁိူၼ်းၼၼ်ႉ ထုၵ်ႇသိုၵ်းမၢၼ်ႈပိုတ်းယိုဝ်း။ ယွၼ်ႉလွင်ႈတၢင်းသင်လႄႈ ထုၵ်ႇသိုၵ်းမၢၼ်ႈပိုတ်းယိုဝ်း ဢၼ်ဝႃႈၼၼ်ႉ ပဵၼ်ၶၢဝ်းယၢမ်းၵၢင်ၶိုၼ်းလႄႈ ဢမ်ႇလႆႈႁူႉၸွမ်းၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၵမ်ႈၽွင်ႈၵေႃႈလၢတ်ႈဝႃႈ ယွၼ်ႉၶဝ်သွင်ၵေႃႉၽူဝ်မေး တႆႈၾႆးထၢတ်ႈၾႆးသၢႆလႄႈ သိုၵ်းမၢၼ်ႈထၢင်ႇထိူမ်သေ ပိုတ်းယိုဝ်းသႂ်ႇဝႃႈၼႆ။ ၵူၼ်းၼႂ်းၼႃႈႁိူၼ်းၶဝ်တႄႉလၢတ်ႈဝႃႈ တၼ်းလႆႈငိၼ်းသဵင်ၵွင်ႈလင် 10 ၵမ်းၸိူဝ်းၼႆႉ ဝၢႆးယိုဝ်းယဝ်ႉၵေႃႈ သိုၵ်းမၢၼ်ႈၶဝ်ပၢႆႈၵမ်းလဵဝ် ၵူၼ်းထုၵ်ႇပိုတ်းယိုဝ်းတၢႆႁိုဝ်လိပ်းႁိုဝ် ၶဝ်တိုၼ်းဢမ်ႇသူၼ်ၸႂ်ယဝ်ႉဝႃႈၼႆ။ ၸႄႈဝဵင်းပွင်ႇၼၼ်ႉ ၶွင်ႇသီႇသိုၵ်းမၢၼ်ႈ တိူဝ်းဢဵၼ်ႁႅင်းသိုၵ်းသေ ပၼ်ႇလဵပ်ႈဢဝ်ႁူမ်ႇလူမ်ႈ ႁိမ်းႁွမ်းဝၢၼ်ႈတႄးဢဵင်ႇသေဢမ်ႇၵႃး မီးလွင်ႈႁႄႉႁၢမ်ႈၵူၼ်းမိူင်း ၵူတ်ႇထတ်းၸႅတ်ႈထၢမ် ႁၢဝ်ႈႁၢဝ်ႈႁႅင်းႁႅင်းၼႆယဝ်ႉ။ ၸွမ်းၼင်ႇၸုမ်းလူလွမ်တူၺ်းထိုင်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ၵဵပ်းသဵၼ်ႈမၢႆဝႆႉၼၼ်ႉ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈယဝ်ႉ တေႃႇထိုင်မိူဝ်ႈဝႃး ဝၼ်းထီႉ 3 လိူၼ်သႅပ်ႇထႅမ်ႇပႃႇ ပီ 2021 ၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင် ပႃးတင်းမႄႈမၼ်းၸပ်းတွင်ႉ တီႈဝဵင်းပွင်ႇၼႆႉ ထုၵ်ႇသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ဢၼ်ယူႇၽၢႆႇတႂ်ႈၵုမ်းၵမ် ၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆယဝ်ႉ 1043 ၵေႃႉ၊ ဢၼ်ထုၵ်ႇၵုမ်းၶင်တူဝ်ဝႆႉ မီး 6132 ၵေႃႉ ဝႃႈၼႆ။ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈႁွင်ႈၵၢၼ်ပိုၼ်ၽၢဝ်ႇတႆးလွတ်ႈလႅဝ်းၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။